မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 30 လိူၼ် 3 ပီ 2026 ၼႆႉၶႃႈၼေႃႈ။ ႁူပ်ႉထူပ်းတင်းၶၢဝ်ႇပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇၶိုတ်းတၼ်း ဢၼ်မီးမႃးၼႂ်းဝၼ်းမိူဝ်ႈၼႆႉ ၼႆႉၶႃႈၼေႃႈ။ ၶၢဝ်ႇလီ ၶၢဝ်ႇဢၼ်လိုဝ်းႁူင် ၶၢဝ်ႇဢၼ်တေတိုၼ်းၼႆႉလႄႈ ဢၼ်ၼႆႉ ပီႈၼွင်ႉၶဝ်တႄႉၵေႃႈ ပဵၼ်ၶၢဝ်ႇဢၼ်ၸွမ်ၸိုၵ်းလူင် ၸွမ်ၸိုၵ်းသိုၵ်းမၢၼ်ႈ ၸွမ်သိုၵ်းလူင်မိၼ်းဢွင်ႇလၢႆႇ ပူတ်းဝၢင်း ၸၼ်ႉတႃႇတၼ်းၶုၼ် တၼ်းဢေးႁဵင်းမၼ်း လိုဝ်ႈၵၢၼ်ၵႂႃႇယဝ်ႉ ဝႃႈၼႆၶႃႈၼႃ။ တေသိုပ်ႇဢဝ်ပုၼ်ႈၽွၼ်းသင်ၼႆတႄႉၵေႃႈ ႁဝ်းၶႃႈပႆႇလႆႈႁူႉ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ၸႃႉဢၼ်ပိူၼ်ႈတၢင်ႇသဵၼ်ႈမၢႆသဵၼ်ႈၸိုဝ်ႈ ႁႂ်ႈပဵၼ် ၶိုၼ်ႈပဵၼ်ၸွမ်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉၼႆၶႃႈ လႆႈႁၼ်ဢဝ်ၸိုဝ်ႈသဵင်ၸွမ်သိုၵ်းလူင်မိၼ်းဢွင်ႇလၢႆႇ သႂ်ႇဝႆႉတီႈၵႅမ်ၸွမ်ၸိုင်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸွင်ႇတေပဵၼ်မႃးလႆႈထႅင်ႈ ပဵၼ်မႃးလႆႈ ၶဝ်တေလိူၵ်ႈတင်ႈၽႂ်ၼၼ်ႉတႄႉ တေလႆႈထွမ်ႇတူၺ်းၵွၼ်ႇ။ ဢၼ်ဢွၵ်ႇၶၢဝ်ႇမႃးၼႂ်းဝၼ်းမိူဝ်ႈၼႆႉတႄႉၵေႃႈ ၸွမ်သိုၵ်းလူင်မိၼ်းဢွင်ႇလၢႆႇ လႆႈပူတ်းဢဝ်ၸၼ်ႉထၢၼ်ႈ တၼ်းႁဵင်းမၼ်းၼႆၶႃႈၼႃ ယႃႇထူးမၼ်းၼၼ်ႉ ပူတ်းဝၢင်းပၼ်သေ ပၼ် ပူဝ်ႇၶျူၵ်ႉမူးၵျီး ယႄးဝိၼ်းဢူး ၼႆၶႃႈၼေႃႈ ဢၼ်တေမႃးတႅၼ်းတၢင် ႁဵတ်းၵၢၼ် ႁပ်ႉပုၼ်ႈၽွၼ်းဢဝ်ပဵၼ်ၸွမ်ၸိုၵ်းသိုၵ်းမၢၼ်ႈ ၼႂ်းတပ်ႉသိုၵ်းမၢၼ်ႈ ဢၼ်ပဵၼ်ၸီးယေႇလႄႇၶႃႈၼႃ ဢမ်ႇဝႃႈတပ်ႉသိုၵ်းလိၼ် တပ်ႉသိုၵ်းၼမ်ႉ တပ်ႉသိုၵ်းၵၢင်ႁၢဝ် တင်းသၢမ်ဢၼ်ၶႃႈၼေႃႈ ၽူႈၵွၼ်းတပ်ႉတင်းသၢမ်ဢၼ် ဢၼ်ပဵၼ်ၸၼ်ႉထၢၼ်ႈတၼ်းႁဵင်းသုင်သုတ်း ၼႂ်းတပ်ႉသိုၵ်းမၢၼ်ႈၼႆၶႃႈၼႃ။ တပ်ႉမတေႃႇၵႃႇၵွႆႇယေး ဢူးသီးၶျူၵ်ႉ ၵေႃႉမႂ်ႇၼႆႉ ၸိုဝ်ႈႁွင်ႉဝႃႈ ပူဝ်ႇၶျူၵ်ႉမူးၵျီး ယႄးဝိၼ်းဢူး ၼႆၶႃႈၼေႃႈ တေမႃးတႅၼ်းတၢင်တီႈ ၸွမ်သိုၵ်းလူင်မိၼ်းဢွင်ႇလၢႆႇၵႂႃႇ ဝႃႈၼႆၶႃႈ။ လိူဝ်ၼၼ်ႉၵေႃႈ လႆႈလိူၵ်ႈဢဝ်ထႅင်ႈ ပူဝ်ႇၶျူၵ်ႉမူးၵျီး ၵျေႃႇသႂႃႇလိၼ်း ၼႆၶႃႈ ၸဝ်ႈသိုၵ်းလူင် ၸွမ်သိုၵ်းလူင် ၵျေႃႇသႂႃႇလိၼ်း ၼႆၶႃႈ တေမႃးပဵၼ်ၵႅမ် တေလႆႈဝႃႈ ၵႅမ်ၸွမ်ၸိုၵ်းသိုၵ်းမၢၼ်ႈ ၼႆၶႃႈၼႃ။ ၼႆႉၵေႃႈ ပဵၼ်ထႅင်ႈၵေႃႉၼိုင်ႈၼႆၶႃႈ။ ယဝ်ႉၵေႃႈ ပူဝ်ႇၶျူၵ်ႉၵျီး ၵူဝ်ႇၵူဝ်ႇဢူး ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းၶႃႈတေၵႆႉလႆႈငိၼ်းၸိုဝ်ႈသဵင်မၼ်း ၼႆၶႃႈၼႃ။ ယွၼ်ႉပိူဝ်ႈဝႃႈ ပေႃးဝႃႈၵႂႃႇဢုပ်ႇၵုမ်တၢင်းၵဝ်ႈၵၢင်ႉလႄႈ ၵႂႃႇမိူင်းၶႄႇလႄႈ ဢုပ်ႇၵုမ်တၢင်းၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ၸိူဝ်းၼႆႉၼႆႉ ၵမ်းၵမ်း တေပဵၼ်ပူဝ်ႇၶျူၵ်ႉၵျီး ၵူဝ်ႇၵူဝ်ႇဢူး ၼႆႉၼႆၶႃႈၼေႃႈ။ ၼႆႉၵေႃႈ လႆႈမႃးၸၼ်ႉထၢၼ်ႈ တေလႆႈဝႃႈ သုင်သုတ်းမိူၼ်ၵၼ်ၼႆၶႃႈၼႃ။ တေ ဢၼ်ပဵၼ်ၽူႈၵွၼ်းၽၢႆႇၵုမ်းၵမ်တပ်ႉၸုမ်းၸိူဝ်းၼႆႉ တပ်ႉၸုမ်းပႃးတင်း တပ်ႉၸုမ်းလိၼ်ၼမ်ႉလူမ်းၼႆၶႃႈၼေႃႈ တင်းသၢမ်တပ်ႉၸုမ်း တေလႆႈဝႃႈ ၽၢႆႇမၢၼ်ႈတႄႉၵေႃႈ ၺီႉၼၢႆးၵုၵ်ႉၵႄးယေးမူးၼႆၶႃႈၼႃ။ ပွင်ႇဝႃႈတႄႉ ၼႂ်းၵႄႈၸိူဝ်းၼႆႉ လူဝ်ႇသင်ပဵၼ်သင်ၼႆၵေႃႈ တေလႆႈယူႇႁႄႉၸီႉသင်ႇၵႂႃႇၼႆၶႃႈၼေႃႈ။ ယွၼ်းၼွမ်းၶႃႈၼႃ ၽိင်ႈၽႃႉၵေႃႈ ဢမ်ႇပေႃးလီလႄႈ ပဵၼ်ဝတ်းပဵၼ်ဢၼ်။ တႄႉၼႃႇ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၼႆႉ တေလၢၵ်ႇလၢႆးသေပိူၼ်ႈသုတ်း ၼႆႉၵေႃႈ VOM တႅမ်ႈမႃးၼင်ႇၼႆၶႃႈ။ ၵမ်းၼႆႉ လွင်ႈၸွမ်သိုၵ်းလူင်မိၼ်းဢွင်ႇလၢႆႇ ၸွင်ႇတေမႃး ဢဝ်ပုၼ်ႈၽွၼ်းပဵၼ်ၵႅမ်ၸွမ်ၸိုင်ႈ ဢဝ်ပုၼ်ႈၽွၼ်းပဵၼ်ၸွမ်ၸိုင်ႈလူင်ၼႆၼႆႉ ႁဝ်းၶႃႈတေလႆႈ ပႂ်ႉထွမ်ႇတူၺ်းထႅင်ႈဢၼ်ၼိုင်ႈၵွၼ်ႇၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ လႆႈငိၼ်းၶၢဝ်ႇမႃးဝႃႈ ၶဝ်တေယုၵ်ႉဢဝ်ဢၼ်ယၢမ်ႈပဵၼ်ၸွမ်ၸိုင်ႈလူင်ၵေႃႉၵဝ်ႇၼႆၶႃႈၼႃ ၸွမ်သိုၵ်းလူင်ဢူးတဵင်းသဵင်ႇၼႆၶႃႈၼေႃႈ ယၢမ်ႈပဵၼ်ၸွမ်ၸိုင်ႈႁဝ်းၶႃႈ မိူဝ်ႈပၢၼ်ပူၼ်ႉမႃးၼၼ်ႉ တေၶိုၼ်းယုၵ်ႉမၼ်း မႃးပဵၼ်ၸွမ်ၸိုင်ႈထႅင်ႈပၢၼ်မိူဝ်ႈလဵဝ်ၼႆႉ လႆႈငိၼ်းၶၢဝ်ႇဝၢင်းဝႅင်းဝႃႈၼင်ႇၼၼ်။ ၸိူင်ႉႁိုဝ်ၵေႃႈလီ ၶဝ်ၵေႃႈတိုၵ်ႉႁၢင်ႈႁႅၼ်း တႃႇတေလိူၵ်ႈတင်ႈၸွမ်ၸိုင်ႈလူင်ၵေႃႉမႂ်ႇဝႆႉၶႃႈၼႃ။ ၽွင်းယၢမ်းတေႃႈလဵဝ်ၼႆႉ မၼ်းပႆႇလႆႈမၵ်းမၼ်ႈပဵၼ်တၢင်းၵၢၼ် ႁဝ်းၶႃႈၸင်ႇၵွႆႈမႃး ထွမ်ႇတူၺ်းထႅင်ႈ ပေႃးဝႃႈၶၢဝ်ႇၶိုပ်ႈၼႃႈမၼ်းဢွၵ်ႇမႃး ယဝ်ႉၵေႃႈ ဢၼ်ၶႂ်ႈယွၼ်းၾၢင်ႉပၼ်ထိုင်ပီႈၼွင်ႉၶဝ်ထႅင်ႈႁူဝ်ၼိုင်ႈတႄႉၵေႃႈ ၾိင်ႈၾႃႉရႃႇသီႇ ယၢမ်းတေႃႈလဵဝ် မႆႈၵေႃႈမႆႈႁႅင်းၼႃႇၼႆၶႃႈ။ မိူၼ်ၸိူင်ႉၼင်ႇၼႂ်းမိူင်းမၢၼ်ႈ မိူင်းတႆးႁဝ်းၶႃႈလႄႈသင် မိူင်းထႆးၵေႃႈလႄႈသင်ၼႆၶႃႈၼေႃႈ ယၢမ်းတေႃႈလဵဝ် မိူင်းမိုတ်ႈမိူင်းမူဝ်းၼႆၶႃႈ ၵွၼ်းထၢၼ်ႇၵွၼ်းၾုၼ်ႇ PM 2.5 ၼႆၵေႃႈ လိူင်ႇၼမ်ၼႆၶႃႈၼႃ။ တူၺ်းမိူင်းပေႃးဢမ်ႇႁၼ်သင် ပေႃးၶၢဝ်ၵႂႃႇမူတ်းၼႆၶႃႈၼေႃႈ။ ၼႆၵေႃႈ သင်ၸိူဝ်ႉႁဝ်းၶႃႈသုတ်ႇၶဝ်ႈမႅၼ်ႈၺႃးၵႂႃႇၼၼ်ႉၼမ်ၸိုင် ၵွၼ်းၾုၼ်ႇၵွၼ်းထၢတ်ႈၸိူဝ်းၼႆႉ မၼ်းပႃးၸိူဝ်ႉသႅၼ်းဢၼ်တေ ၸၢင်ႈႁဵတ်းႁႂ်ႈတပ်ႉႁဝ်းၶႃႈပဵၼ်မၢၵ်ႇႁဵင်းၼႆၶႃႈၼႃ ဢၼ်ႁွင်ႉဝႃႈၵႅၼ်ႇသႃႇတပ်ႉၸိူဝ်းၼႆႉ ၸၢင်ႈပဵၼ်မႃးလႆႈၼႆၶႃႈၼေႃႈ။ ယွၼ်ႉၼၼ်လႄႈ သင်ၸိူဝ်ႉဝႃႈၵႂႃႇတၢင်းၼွၵ်ႈသင်သေၼႆၵေႃႈ ၶႅၼ်းတေႃႈသႂ်ႇၽႃႈတူမ်းသူပ်းၼႆၶႃႈၼႃ တူမ်းၶူၼ်လင်ႁဝ်းၶႃႈ ႁႂ်ႈမၼ်း ပေႃးၵိုင်ႇငၢမ်ႇၵၼ်တင်း ဢၼ်ၾိင်ႈၾႃႉပဵၼ်ယူႇတေႃႈလဵဝ်ၼၼ်ႉၼႆၶႃႈၼေႃႈ။ ၼႂ်းႁိူၼ်းၼႂ်းယေးၼႆၶႃႈၵေႃႈ ထုၵ်ႇလီ သင်ၸိူဝ်ႉဝႃႈပဵၼ်လႆႈၼႆၵေႃႈ ထုၵ်ႇလီမီးပၼ် ၶိူင်ႈၸၢၵ်ႈဢၼ်တေႁဵတ်းႁႂ်ႈလူမ်းသႅၼ်ႈသႂ်ၼႂ်းႁိူၼ်းၼႆၶႃႈၼႃ။ ယွၼ်ႉပိူဝ်ႈဝႃႈ လူမ်း လႅင်ႈလူမ်းတေႃႈလဵဝ်ၼႆႉ မၼ်းဝူၺ်ႇႁၢင်ႈႁႅင်းႁႅင်းၼႆၶႃႈ။ သင်ၸိူဝ်ႉသုတ်ႇၺႃးၼူမ်ၺႃးတင်းၼမ်ၼႆၵေႃႈ ၶေႃးတေၶူမ်း တေၵၢႆး တေဢၢႆ ပဵၼ်ဝတ်း ၶီႈမုၵ်ႈၼမ်ႉမုၵ်ႈလႆ ၸိူဝ်းၼႆႉၼႆၶႃႈၼေႃႈ။ ၶႃႈတႄႉၵေႃႈ တေပဵၼ်ဢိတ်းၼႃႇၶႃႈၼႃႇ မိူဝ်ႈလဵဝ်ၼႆႉ ႁူဝ်ၶိုၼ်ႈႁူဝ်ၶႆႈၵေႃႈ ပႃးမႃးၸွမ်းၼႆၶႃႈၼေႃႈ။ ယွၼ်ႉပိူဝ်ႈ ဝူင်ႈဝၢင်းၼႆႉ 2-3 ဝၼ်းထတ်းၵၼ် ၶႃႈၵႆႉလႆႈၵႂႃႇတၢင်းၼွၵ်ႈ သမ်ႉလိုမ်းသႂ်ႇၽႃႈတူမ်းသူပ်းၼႆၶႃႈၼႃႇ။ ၼႆႉၵေႃႈပဵၼ်ယွၼ်ႉၵႂၢမ်းလွင်ႈမဝ်မၢင်ၶႃႈၼၼ်ႉၶႃႈၼႃႇ လႆႈၶၢမ်ႇယူႇၼႆႉၼႆၶႃႈၼေႃႈ။ ၼႆႉၵေႃႈထႅင်ႈႁူဝ်ၼိုင်ႈ ဢၼ်ၶႂ်ႈပၼ်ၾၢင်ႉပီႈၼွင်ႉၶဝ် ၾူၼ်တႄႉၵေႃႈ ပႆႇၸၢင်ႈတူၵ်းမႃးၼႆၶႃႈၼႃႇ။ ပေႃးဝႃႈၼႃႈသၢင်းၵျၢၼ်ႇတႄႉၵေႃႈ လႅပ်ႈတေမႃးယူႇ ၵူၺ်းၵႃႈဝႃႈ ႁဝ်းၶႃႈပႆႇႁူႉဝႃႈဝၼ်းလႂ် ယင်းတိုၵ်ႉ ဝူင်ႈဝၢင်းၼႆႉ ယင်းတိုၵ်ႉတေသိုပ်ႇမႆႈယူႇ ၵွၼ်းၽုၼ်ႇၵွၼ်းထၢတ်ႈၵေႃႈ ယင်းတိုၵ်ႉတေၼမ်ယူႇၼႆလႄႈ ႁႂ်ႈလုမ်းလႃးပၢႆးယူႇလီၵၼ်ၽွင်ႈၶႃႈၼႃႇ။ ယဝ်ႉၵေႃႈ မီးၶၢဝ်ႇမႄႈၶွင်တႅမ်ႈမႃး လွင်ႈႁူဝ်ၼႆႉၶႃႈၼေႃႈ။ မိူင်းၾိလိပ်ႉပိၼ်းၼႆႉၶႃႈ လႆႈသိုဝ်ႉဢဝ်ၼမ်ႉမၼ်းလိပ်း ၼမ်ႉမၼ်းမဵၼ် ဢၼ်ပႆႇႁုင်သုၵ်း ဢၼ်ပႆႇလႆႈႁဵတ်းဢွၵ်ႇမႃး ႁႂ်ႈမၼ်းပေႃးပဵၼ်ၼမ်ႉမၼ်းၶိူင်ႈၸၢၵ်ႈ ဢၼ်တေၸႂ်ႉတိုဝ်းလႆႈၼၼ်ႉၼႆၶႃႈၼေႃႈ။ ဢၼ်ပဵၼ်ၼမ်ႉမၼ်းလိပ်းမၼ်းၼၼ်ႉၼႆၶႃႈ လႆႈသိုဝ်ႉဢဝ်တႃႇ 2 လၢၼ်ႉပၢႆၼႆၶႃႈၼႃႇ။ မၢႆထိုင်ဝႃႈပဵၼ် တေလႆႈဝႃႈ ပေႇပႃႇမၼ်းၼႆၶႃႈၼေႃႈ၊ ပေႇပႃႇၼမ်ႉမၼ်းလိပ်း 2 လၢၼ်ႉပၢႆၼႆၶႃႈ ဢၼ်မိူင်းရတ်ႉသျႃးၶဝ် ပိုၼ်ၽၢဝ်ႇၶၢႆၼၼ်ႉၼႆၶႃႈၼေႃႈ။ မိူင်းၾိလိပ်ႉပိၼ်းမိူင်းလဵဝ်ၼႆၶႃႈၼႃႇ။ ယဝ်ႉၵေႃႈ ႁူင်းၸၢၵ်ႈဢၼ်ႁဵတ်းဢွၵ်ႇၼမ်ႉမၼ်းၸၢၵ်ႈၼႂ်းမိူင်းၾိလိပ်ႉပိၼ်းၼႆၶႃႈ ဢၼ်မီးၸိုဝ်ႈဝႃႈ PetronCorp ၼႆႉၼႆႉ လႆႈသိုဝ်ႉၵႂႃႇဝႃႈၼႆၶႃႈၼႃႇ။ ပွင်ႇဝႃႈတႄႉၵေႃႈ ၼႂ်းမိူင်းဢေးသျႃးႁဝ်းၶႃႈ တေႃႈလဵဝ်ၼႆႉ ၼႂ်းၵုၼ်ဢေးသျႃးႁဝ်းၶႃႈ တင်းမူတ်းတင်းလၢႆၼႆႉ လႆႈႁူပ်ႉလွင်ႈၶွင်ႈၶမ် ဢမ်ႇမီးၼမ်ႉမၼ်းၶိူင်ႈၸၢၵ်ႈၸႂ်ႉတိုဝ်းမိူၼ်ၵၼ်ၼႆၶႃႈၼႃႇ။ ၼႆႉၵေႃႈ လႆႈဝႃႈၶၢဝ်ႇလၢၵ်ႇလၢႆးႁူဝ်ၼိုင်ႈ မိူင်းၾိလိပ်ႉပိၼ်းၼႆၶႃႈၼေႃႈ။ ဢမ်ႇတူၺ်းဝႃႈ မိူင်းရတ်ႉသျႃးၼႆႉ ပဵၼ်ၽၢႆႇလႂ်သင်လႂ်ၼၼ်ႉၶႃႈၼႃႇ။ ၼမ်ႉမၼ်းၼႆႉ တိုၼ်းလႆႈမီးဝႆႉဢဝ်ၼႆလႄႈ မွင်းႁႂ်ႈရတ်ႉသျႃးပိုၼ်ၽၢဝ်ႇၶၢႆၵေႃႈ ၾိလိပ်ႉပိၼ်းၵေႃႈ လႆႈသင်ႇသိုဝ်ႉပႅတ်ႈၵမ်းလဵဝ်ၼၼ်ႉၶႃႈၼႃႇ။ ၼႆႉၵေႃႈပဵၼ်လၢႆးၵႄႈၶႆပၼ်ႁႃ လွင်ႈၶွင်ႈၶမ်ၼမ်ႉမၼ်း ၸၢၵ်ႈဢၼ်ၼိုင်ႈၼႆၼၼ်ႉၶႃႈၼေႃႈ။ ဢမ်ႇလူဝ်ႇတူၺ်းဝႃႈပဵၼ်မိူင်းလႂ်ၶၢႆ သင်ၸိူဝ်ႉမၼ်းတေမႃးၶဝ်ႈတၢင်းတိုဝ်းတွၼ်ႈတႃႇႁဝ်းၼႆၵေႃႈ ၼႅတ်ႈသိုဝ်ႉဢဝ်ဝႆႉၼၼ်ႉၶႃႈၼႃႇ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ၾိလိပ်ႉပိၼ်းၵေႃႈလႆႈၵႂႃႇယဝ်ႉမွၵ်ႈၼႆႉၼႆ ၶႅၼ်းဢိတ်းၼိုင်ႈ တေၸႂ်ႉၵႂႃႇလႆႈၸူဝ်ႈၶၢဝ်းယူႇၼၼ်ႉၶႃႈၼႃႇ။ တွၼ်ႈတႃႇမိူင်းထႆးၵေႃႈ ၵၢမ်ႇလီၵႂႃႇဢိတ်းၼိုင်ႈ မိူဝ်ႈပူၼ်ႉမႃးဝူင်ႈပူၼ်ႉၼၼ်ႉ တီႈလီၼမ်ႉႁေႃးမုတ်ႉၼႆႉၵေႃႈ ၽၢႆႇဢီႇရၢၼ်းၶဝ်လႆႈပွႆႇဢဝ်ႁိူဝ်းၸၢၵ်ႈတၢင်ႇၼမ်ႉမၼ်းၶိူင်ႈၸၢၵ်ႈ ဢၼ်ပဵၼ်ႁိူဝ်းၸၢၵ်ႈမိူင်းထႆးသွင်လမ်းၼႆၶႃႈၼေႃႈ။ တၢင်ႇမႃးၼမ်ႉမၼ်းၶိူင်ႈၸၢၵ်ႈလၢႆလၢႆၼၼ်ႉၼႃႇ လႆႈပွႆႇဢွၵ်ႇမႃး လူၺ်ႈဢမ်ႇပိုတ်းဢမ်ႇယိုဝ်းသင်ၼႆၶႃႈၼႃႇ။ ၼၼ်ႉၵေႃႈမႃးၽႅဝ်မိူင်းထႆးလီလီလႄႈ ႁဝ်းၶႃႈၸႂ်ႉယူႇမိူင်းႁူမ်ႈတုမ်မျၢၼ်ႇမႃႇလႄႈ ႁိမ်းႁွမ်းၸိူဝ်းၼႆႉၵေႃႈ လႆႈၸႂ်ႉတိုဝ်းၵၼ်ၵႂႃႇၸွမ်းၼၼ်ႉၶႃႈၼႃႇ။ ၵူၺ်းၵႃႈ ၽွၼ်းယွၼ်ႈမၼ်းတႄႉၵေႃႈ ၶိင်းတေႃႇၼႄႇထရမ်ႉ ၸွမ်ၸိုင်ႈလူင်မိူင်းဢမေႇရိၵႃႇ လႆႈဢိုတ်းပိၵ်ႉပႅတ်ႈပႃးဝီႇသႃႇ ၵူၼ်းမိူင်းထႆးၼႆၶႃႈၼႃႇ။ တေၶဝ်ႈမိူင်းဢမေႇရိၵႃႇၼႆႉ လႆႈဢိုတ်းပိၵ်ႉပႃးပႅတ်ႈ ၵူၼ်းမိူင်းထႆးၼႆၶႃႈၼႃႇ။ ၼႆႉၵေႃႈ လွၵ်းလၢႆးၵၢၼ်မိူင်းၼႆၶႃႈၼေႃႈ။ လဵၼ်ႈတေႃႇၵၼ်ၼၼ်ႉၶႃႈၼႃႇ။ ၼႆႉၵေႃႈႁူဝ် ယဝ်ႉၵေႃႈ မီးၶၢဝ်ႇထႅင်ႈႁူဝ်ၼႆႉၶႃႈၼေႃႈ။ လႆႈထူပ်းႁၼ်ဝီႇတီႇဢူဝ်ႇၾၢႆႇ ၵဵဝ်ႇၵပ်းလူၺ်ႈၵူဝ်းၵၢင်ႉ လႆႈႁႅမ်တၢႆပႅတ်ႈႁၢႆးသိုၵ်း TNLA ၽွင်းၶဝ်ႈသိမ်းဝဵင်းၵူတ်ႉၶၢႆ ဝႃႈၼႆၶႃႈၼႃႇ။ ၼႂ်းဝၼ်းထီႉ 15 လိူၼ်ထူၼ်ႈ 3 ပီ 2026 ပူၼ်ႉမႃးၼႆႉ ပၢင်တိုၵ်းလႆႈပဵၼ်ၵႂႃႇ ၼႂ်းဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ ၼႂ်းၵႄႈ MNDAA ၵူဝ်းၵၢင်ႉလႄႈ သိုၵ်းလွႆ TNLA ၼႆၶႃႈၼေႃႈ။ ၼႂ်းပၢင်တိုၵ်းၼၼ်ႉၵေႃႈ တီႈႁိမ်းဝၢၼ်ႈၼမ်ႉႁူးၼႆၶႃႈ ဢၼ်မီးၽၢႆႇဢွၵ်ႇတႃႈမိူင်းငႄးၼႆၶႃႈၼႃႇ တီႈႁိမ်းၼၼ်ႉၼႆၶႃႈၼေႃႈ။ ၼႂ်းဝီႇတီႇဢူဝ်ႇၼၼ်ႉ ၼႄဝႆႉဝႃႈ MNDAA ၵူဝ်းၵၢင်ႉၶဝ် ၶဝ်ႈမိူဝ်းတီႉယွပ်းဢဝ် တပ်ႉပၢင်သဝ်း TNLA လႆႈတီႈၼၼ်ႈ တီႈၼၼ်ႈၼႆႉ တေမီးတပ်ႉၸုမ်း TNLA သၢမ်ၵေႃႉ ယွမ်းသုမ်းယွမ်းၵၢၼ်ႉ ႁႄႉၵေႃႈ ယုၵ်ႉမိုဝ်းပၼ်ၽၢႆႇ MNDAA ၵူဝ်းၵၢင်ႉၶဝ် ယွပ်းတူဝ်ၵႂႃႇ ပဵၼ်ႁၢႆးသိုၵ်းၼၼ်ႉၶႃႈၼႃႇ။ ၵူၺ်းၵႃႈ ဝၢႆးၼၼ်ႉၼႆၵေႃႈ ၶဝ်သၢမ်ၵေႃႉၼႆႉ ႁၢႆလၢႆႁၢႆလွၵ်ႇၵႂႃႇသေ ဢမ်ႇပႆႇလႆႈႁူႉလွင်ႈႁူႉတၢင်းသင်ၼႆၶႃႈ။ ထိုင်မႃးၼႂ်းဝၼ်းထီႉ 28 ၸင်ႇ ၵူၼ်းမုင်ႉႁေႃႁိူၼ်း သိုၵ်းလွႆ TNLA ၸိူဝ်းၼႆႉ လႆႈၶုတ်းႁၼ်တူဝ်တၢႆၶဝ် ဢၼ်ၽင်ဝႆႉယူႇၼႂ်း လုၵ်းထၢင်ႉလုၵ်ႈသိုၵ်းၶဝ် ဢၼ်ၶဝ်လႆႈၶုတ်းဝႆႉၼၼ်ႉ ဝႃႈၼႆၶႃႈၼႃႇ။ ပွင်ႇဝႃႈတႄႉၵေႃႈ ၸုမ်းသိုၵ်းလွႆသၢမ်ၵေႃႉၼႆႉ ယွမ်းၵၢၼ်ႉယွမ်းသုမ်း ယုၵ်ႉမိုဝ်းတေႃႇသေတႃႉၵေႃႈ ၽၢႆႇ TNLA တိုၵ်ႉလႆႈႁဵတ်းႁၢႆႉ လႆႈၶႃႈႁႅမ်တၢႆပႅတ်ႈၼၼ်ႉၶႃႈၼႃႇ။ ၼႆႉၵေႃႈ ပေႃးတေဢဝ်ၵၢၼ်သိုၵ်းဝႃႈၸိုင် MNDAA ၵူဝ်းၵၢင်ႉၼႆႉ လႆႈပူၼ်ႉပႅၼ်ၵၢၼ်သိုၵ်း တေလႆႈဝႃႈ မိူၵ်ႈလိူင်ႇ ႁၢႆႉသုတ်းၼၼ်ႉၶႃႈၼေႃႈ။ ပိူၼ်ႈပေႃးယုၵ်ႉမိုဝ်းႁႄၵေႃႈ ယွမ်းသုမ်းယွမ်းၵၢၼ်ႉယူႇယဝ်ႉ ႁဵတ်းသင်လႄႈ တိုၵ်ႉတေလႆႈႁႅမ်တၢႆ ယဝ်ႉၵေႃႈ ၶႃႈႁႅမ်တၢႆၼႆႉ သမ်ႉပွႆႇပိုၼ်းပွႆႇပႅတ်ႈ မိူၼ်ၸိူင်ႉၼႂ်းလုၵ်းၼႂ်းထၢင်ၵၢၼ်သိုၵ်းၸိူဝ်းၼႆႉၵူၺ်းၼၼ်ႉၶႃႈၼေႃႈ။ ၼႆႉၵေႃႈ ၵူၼ်းမိူင်း ၵူၼ်းႁိူၼ်း TNLA ၶဝ်လႆႈၶိုၼ်းၵႂႃႇၶုတ်းႁႃတူဝ်ၶဝ်သေ တေမႃးသင်ႇၵျူဝ်ႇလုမ်းလႃးပၼ်လီလီငၢမ်းငၢမ်းၼႆၶႃႈ။ ၼႆႉၵေႃႈ ၶၢဝ်ႇႁူဝ်ၼိုင်ႈ လုၵ်ႉတီႈမႄႈၶွင်သေ တႅမ်ႈဝႆႉၼႆၶႃႈၼေႃႈ။ MND ၵူဝ်းၵၢင်ႉၼႆႉ ပေႃးတေဝႃႈတႄႉၵေႃႈ မိူဝ်ႈလဵဝ်တႄႉၵေႃႈ ပူၼ်ႉလိူဝ်ၼႃႇႁႅင်း ဢမ်ႇမီးၸုမ်းလႂ်ၽၢႆႇ